မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ ၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 27 လိူၼ်ထူၼ်ႈ 4 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းပွင်ႇၵႂၢမ်း ဢၼ်မီးၸိုဝ်ႈဝႃႈ သိုၵ်းမၢၼ်ႈတေႁဵတ်းႁိုဝ်သေလႄႈ ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၵႄႈငဝ်းလၢႆးဝၢၼ်ႈမိူင်း ဢမ်ႇၼိမ်ဢမ်ႇသဝ်း ၸိူင်ႉၼႆၼႆႉၶႃႈ။ တေဢဝ်တင်းပွင်ႇၵႂၢမ်းႁူဝ်ၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼေႃႈ။ တင်ႈတႄႇၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လုၵ်ႉမိူင်းပႄႇလႃႇရုတ်ႉ လႄႈ မိူင်းရတ်ႉသျႃး ပွၵ်ႈမႃးၽႅဝ်ၶိုၼ်းတီႈၼေႇပျီႇတေႃႇ ၼႂ်းႁူဝ်လိူၼ်ထူၼ်ႈ 3 ၼၼ်ႉ ၽၢႆႇႁွင်ႈၵၢၼ်ၶၢဝ်ႇ လူင်ပွင်ၸိုင်ႈသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ ပေႃးဝႃႈထိုင်မႃးၼႂ်းလိူၼ်တီႇသႅမ်ႇပႃႇ ႁၢင်ပီ 2025 ၼႆႉ ၽၢႆႇသိုၵ်းမၢၼ်ႈ တေဢွၼ်ႁူဝ်ၼမ်းၼႃႈ ၸတ်းႁဵတ်းပၢင်လိူၵ်ႈတင်ႈ ဢၼ်ပႃႇတီႇၵူႈမူႇၵူႈၸုမ်း ၶဝ်ႈႁူမ်ႈလိူၵ်ႈတင်ႈၸွမ်းလႆႈ ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်းမႃး ၶၢဝ်းတၢင်း 4 ပီပၢႆၼႆႉ မိၼ်းဢွင်ႇလၢႆႇ ပိုၼ်ၽၢဝ်ႇ တႃႇၸတ်းပၢင်လိူၵ်ႈတင်ႈ ပတ်းပိုၼ်ႉမိူင်းႁူမ်ႈတုမ်ပွၵ်ႈၼႆႉ ပဵၼ်ပွၵ်ႈၵမ်းႁႅၵ်ႈ။ လွင်ႈတႃႇၸတ်းပၢင်လိူၵ်ႈတင်ႈ ၼႂ်းမိူင်းမၢၼ်ႈၼႆႉ ၵူၼ်းမိူင်းတင်းသိုဝ်ႇၶၢဝ်ႇၼႂ်းမိူင်း ယင်းပႆႇလႆႈႁူႉ သိုဝ်ႇၶၢဝ်ႇတီႈပႄႇလႃႇရုတ်ႉ ပိုၼ်ၽၢဝ်ႇၵႂႃႇဢွၼ်တၢင်းသုတ်း ဝႃႈၼႆၶႃႈ။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းႁူမ်ႈတုမ် ဢိၵ်ႇပႃးၽူႈလဵပ်ႈႁဵၼ်းၵၢၼ်မိူင်း ၵၢၼ်သိုၵ်းၶဝ် ထတ်းသၢင်ႁၼ်ဝႃႈ တႃႇတေပိုတ်ႇပၢင်လၢတ်ႈဢွၵ်ႇ လွင်ႈပၢင်လိူၵ်ႈတင်ႈ ႁႂ်ႈၵူၼ်းတင်းၼမ်ႁူႉၼၼ်ႉ မိၼ်းဢွင်ႇလၢႆႇ ႁၢင်ႈႁႅၼ်းဝႆႉ တႃႇၵႂၢတ်ႇလၢင်ႉ တင်းမိူင်းရတ်ႉသျႃးၼၼ်ႉႁိုဝ် ဢမ်ႇၼၼ် ဢမ်ႇမီးၽႅၼ်ၵၢၼ်သင်သေလႄႈ ၵိုင်ႉၵၢင်ႉဢွၵ်ႇၸႂ်မႃးလႄႈ လၢတ်ႈၵႂႃႇၵူၺ်းႁိုဝ်ၼႆၼၼ်ႉ လိူဝ်သေၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တေဢမ်ႇမီးၽႂ်ႁူႉၸွမ်းလႆႈၼႆၶႃႈ။ မိၼ်းဢွင်ႇလၢႆႇ မွၵ်ႇလၢတ်ႈၼိူဝ်ၶိူင်ႈမိၼ် ဢၼ်တိုၵ်ႉလုၵ်ႉမိူင်းပႄႇလႃႇရုတ်ႉ ပွၵ်ႈၶိုၼ်းမိူင်းမၢၼ်ႈၼၼ်ႉဝႃႈ တေၸတ်းႁဵတ်းပၢင်လိူၵ်ႈတင်ႈ ဢၼ်ၵူၼ်းမိူင်းမုင်ႈမွင်း ႁႂ်ႈၵူႈပႃႇတီႇၶဝ်ႈႁူမ်ႈလိူၵ်ႈတင်ႈ ပႃးၸွမ်းပႃႇတီႇၸုမ်ႇၵူႈ ဝႃႈၼႆၶႃႈၼေႃႈ။ ၶေႃႈၵႂၢမ်းဢၼ်ဝႃႈ ပႃႇတီႇၸုမ်ႇၵူႈ ဢၼ်ဝႃႈၼႆႉ ပဵၼ်ၶေႃႈၵႂၢမ်းဢၼ်ၸႂ်ႉတိုဝ်း ဝၢႆးလင်ပၢၼ် ၼႂ်းပီ 1988 သဵၼ်ႈတၢင်းပႃႇတီႇသူဝ်ႇသျႄႇလိတ်ႉမိူင်းမၢၼ်ႈ ဢမ်ႇၼၼ် မႃႇသလႃႉ ပိူင်ၵၢၼ်ပႃႇတီႇလဵဝ် တီႈတႅၵ်ႇယၢႆႈၵႂႃႇသေလႄႈ ၵွၼ်ႇပႆႇထိုင်ပၢင်လိူၵ်ႈတင်ႈ ၼႂ်းပီ 1990 ၼၼ်ႉၼႆၶႃႈ။ ပေႃးဝႃႈထတ်းတူၺ်းပၢင်လိူၵ်ႈတင်ႈ ၸိူဝ်းႁဵတ်းမႃးလင်ပီ 1988 ၼၼ်ႉ ပၢင်လိူၵ်ႈတင်ႈၼႂ်းပီ 1990 ၼၼ်ႉ လုၵ်ႉတီႈလွၵ်းပိူင်မႃႇသလႃႉ ပိၼ်ႇလႅၵ်ႈလၢႆႈပဵၼ်ၵႂႃႇလွၵ်းပိူင်သိုၵ်းၼဝတ။ ပၢင်လိူၵ်ႈတင်ႈၼႂ်းပီ 2010 လုၵ်ႉတီႈလွၵ်းပိူင်သိုၵ်း ပိၼ်ႇလႅၵ်ႈလၢႆႈပဵၼ်လွၵ်းပိူင်လုၵ်ႈၶိုင်ႈသိုၵ်း။ ပၢင်လိူၵ်ႈတင်ႈပီ 2015 လုၵ်ႉတီႈလွၵ်းပိူင်လုၵ်ႈၶိုင်ႈသိုၵ်း ပိၼ်ႇလႅၵ်ႈလၢႆႈပဵၼ်လွၵ်းပိူင်လူင်ပွင်ၸိုင်ႈၵူၼ်းမိူင်း။ ပၢင်လိူၵ်ႈတင်ႈပီ 2020 သမ်ႉ ဢမ်ႇတၼ်းလႆႈၶိုင်ၵၢၼ်သင်သေ လႆႈပဵၼ်ၵႂႃႇၶိုၼ်း လွၵ်းပိူင်ၸဝ်ႈဢႃႇၼႃႇသိုၵ်းမၢၼ်ႈ တင်းပိုၵ်းယဝ်ႉၼႆၶႃႈၼေႃႈ။ ထိုင်မႃးၼႂ်းပီ 2025 ၼႆႉ လႆႈငိၼ်းၶိုၼ်းၶေႃႈၵႂၢမ်း တၢမ်တူဝ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပိုတ်ႇပၢၵ်ႇလၢတ်ႈဢွၵ်ႇမႃး လွင်ႈပႃႇတီႇၸုမ်ႇၵူႈ ဢၼ်ဝႃႈၼႆႉ ပဵၼ်ဢၼ်လၢၵ်ႇလၢႆးတႄႉတႄႉ ဝႃႈၼႆယူႇ။ ပၢင်လိူၵ်ႈတင်ႈ ဢၼ်ယူႇတီႈတပ်ႉသိုၵ်းမၢၼ်ႈ ၸတ်းႁဵတ်းမႃးတင်းသဵင်ႈၼႆႉ ပဵၼ်ၵၢၼ်ၽၢမ်းတႃလိင်ႉလႅၼ် တေႃႇၵူၼ်းမိူင်းမႃး ၵူႈသိုပ်ႇၵူႈပၢၼ်ၵူၺ်းၼႆၶႃႈ။ ပၢင်လိူၵ်ႈတင်ႈပႃႇတီႇၸုမ်ႇၵူႈၼႆႉ တီႈတႄႉမၼ်း လႆႈၽေႃႇၼမ်ၼႄတူဝ်ၵူၺ်းဢမ်ႇၵႃး ပေႃးဝႃႈၸတ်းယဝ်ႉၵႂႃႇ သၢမ်သီႇပွၵ်ႈလူးၵွၼ်ႇ။ ပေႃးမႃးတူၺ်းငဝ်းလၢႆးယၢမ်းလဵဝ်ၸိုင် ၵူၼ်းမိူင်းႁူမ်ႈတုမ်ၼႆႉ ဢမ်ႇၸႂ်ႈဝႃႈ မုင်ႈမွင်းႁႂ်ႈမီးမႃး ပိူင်ၵၢၼ်ပႃႇတီႇၸုမ်ႇၵူႈ။ တီႈတႄႉမၼ်း သၽႃးဢၼ်မီးၵူႈပႃႇတီႇၶဝ်ႈႁူမ်ႈၸွမ်းၼၼ်ႉၵေႃႈ သမ်ႉပေႃးမီးယူႇယဝ်ႉ။ လူင်ပွင်ၸိုင်ႈ ဢၼ်ၵူၼ်းမိူင်းပၼ်ၶႅပ်းၵၢင်ၸႂ်သေလႄႈ လိူၵ်ႈၶိုၼ်ႈမႃးၸွမ်းလူၺ်ႈလွင်ႈၽဵင်ႇပဵင်းၼၼ်ႉၵေႃႈ သမ်ႉပေႃးမီးယူႇ။ ၸိူဝ်းၼႆႉတင်းသဵင်ႈ သိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်းသေလႄႈ ပိူင်ၵၢၼ်မိူင်း ဢၼ်တိုၵ်ႉယၢင်ႈၶဝ်ႈၸူး ၾႅတ်ႇတရႄႇ တီႇမူဝ်ႇၶရေႇသီႇယူႇၼၼ်ႉ ၸင်ႇလႆႈလူႉလႅဝ်ႁၢႆလၢႆၵႂႃႇ ၼႂ်းပၢၼ်သိုၵ်းမၢၼ်ႈ မိၼ်းဢွင်ႇလၢႆႇ ၵုမ်းၵမ်ဝၢၼ်ႈမိူင်းၼၼ်ႉၼႆၶႃႈဢေႃႈ။ ပၢင်လိူၵ်ႈတင်ႈ ဢၼ်ၽၢႆႇသိုၵ်းမၢၼ်ႈ တေဢွၼ်ႁူဝ်ၸတ်းႁဵတ်းႁႂ်ႈယဝ်ႉ ၼႂ်းလိူၼ်ၵျၼ်ႇၼဝႃႇရီႇ ၼႂ်းပီ 2026 ၼၼ်ႉ ၸိူဝ်းပဵၼ်ၸွမ်ၽွင်းလူင်ၼွၵ်ႈမိူင်း မိူင်းၵျႃႇပၢၼ်ႇ မိူင်းထႆး ဢိၵ်ႇပႃးတင်းလၢႆလၢႆမိူင်းၵေႃႈ မီးၵႂၢမ်းထၢမ်လႄႈ ထတ်းသၢင်ၼႄဝႆႉ ၶေႃႈႁၼ်ထိုင်လၢႆလၢႆလွင်ႈယူႇၼႆၶႃႈ။ ၸွမ်ၽွင်းလူင်မိူင်းၵျႃႇပၢၼ်ႇ ပၼ်ၶေႃႈႁၼ်ထိုင်ဝႆႉဝႃႈ ပၢင်ဢုပ်ႇဢူဝ်း တွၼ်ႈတႃႇတေပွႆႇပၼ်ၶိုၼ်း ဢွင်ႇသၢၼ်းသုၵျီႇ ယင်းဢမ်ႇဢွင်ႇမၢၼ်မႃးသေပွၵ်ႈ။ ၵမ်းၼႆႉသမ်ႉဝႃႈ တေၸတ်းႁဵတ်းပၢင်လိူၵ်ႈတင်ႈၼႆထႅင်ႈလႄႈ ယူႇတီႈလူင်ပွင်ၸိုင်ႈမိူင်းၵျႃႇပၢၼ်ႇသေ ပဵၼ်ဢၼ်မႆႈၸႂ်ၸွမ်းတႄႉတႄႉယူႇၼႆ ၽၢႆႇပၵ်းတႃလူလွမ် ပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း ႁၢႆးငၢၼ်းဝႆႉၼင်ႇၼႆ။ ယွၼ်ႉဝႃႈ ယၢမ်းလဵဝ်ၼႆႉ ပိုၼ်ႉတီႈၵမ်ႈပႃႈၼမ်ၼႆႉ သိုၵ်းမၢၼ်ႈဢမ်ႇမီးသုၼ်ႇလႆႈၵုမ်းၵမ်ဝႆႉလႄႈ တွၼ်ႈတႃႇၵူႈမူႇၵူႈၸုမ်း ၵူၼ်းမိူင်းၵူႈၵေႃႉ တေယွမ်းႁပ်ႉလႆႈၼိူဝ်ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းယူႇၼႆႉ မၼ်းဢမ်ႇငၢႆႈၼႆၶႃႈ။ မိူဝ်ႈပူၼ်ႉမႃး ၼႂ်းလိူၼ်ဢွၵ်ႇထူဝ်ႇပႃႇ ၼႂ်းပီ 2024 ၼၼ်ႉ ၽၢႆႇသိုၵ်းမၢၼ်ႈ ၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်း ပတ်းပိုၼ်ႉမိူင်းႁူမ်ႈတုမ် 330 ၸႄႈဝဵင်းၼႆသေတႃႉ ၵူၺ်းၵႃႈ ၵဵပ်းသဵၼ်ႈသၢႆမၢႆႁူဝ်ၵူၼ်းလႆႈတႃႇ 145 ၸႄႈဝဵင်းၵူၺ်း ဝႃႈၼႆၶႃႈ။ ယၢမ်းလဵဝ်ၼႆႉ ၽၢႆႇသိုၵ်းမၢၼ်ႈ သုမ်းသိုၵ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇလႄႈ တွၼ်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းႁၢင်ပီ 2025 ႁႂ်ႈယဝ်ႉတူဝ်ႈ ၼႂ်းပီ 2026 ၼႆႉ ၸွမ်သိုၵ်းဝိတ်ႉထယႃး သီမႃႇထွင်း ၼႂ်းတပ်ႉသိုၵ်းႁေႃၶမ်းထႆးၵေႃႈ ထတ်းသၢင်ပၼ်ၶေႃႈႁၼ်ထိုင် ၼႂ်းပၢင်ၵုမ်သၽႃးမိူင်းထႆး တီႈၵုင်းထဵပ်ႈၼၼ်ႉဝႃႈ ဢၼ်သိုၵ်းမၢၼ်ႈလၢတ်ႈဝႃႈ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းႁၢင်ပီ 2025 ၼႆၼၼ်ႉ လႅပ်ႈတေဢမ်ႇပဵၼ် ဝႃႈၼႆၶႃႈ။ ပဵၼ်ႁိုဝ်ၵေႃႈယဝ်ႉ ၵဵဝ်ႇၵပ်းလွင်ႈပၢင်လိူၵ်ႈတင်ႈသေလႄႈ ၽၢႆႇသိုၵ်းမၢၼ်ႈတႄႉၵေႃႈ ပိုၼ်ၽၢဝ်ႇယူႇ ၶိုၵ်ႉၶိုၵ်ႉယႂ်ႇယႂ်ႇဝႃႈ တိုၼ်းတေၸတ်းႁဵတ်းၶိုင်ပွင် ႁႂ်ႈၵႂႃႇပေႃးလႆႈ တႃႇတေပဵၼ်မႃး ပၢင်လိူၵ်ႈတင်ႈ ပႃႇတီႇၸုမ်ႇၵူႈၼၼ်ႉၵေႃႈ ၸိူဝ်းဢၼ်ပဵၼ်လူင်ပွင်ၸိုင်ႈ မိူင်းရတ်ႉသျႃး မိူင်းပႄႇလႃႇရုတ်ႉၶဝ်ၵေႃႈ ၵမ်ႉထႅမ်ပၼ်ႁႅင်း။ ၵူၺ်းဢမ်ႇၵႃး တွၼ်ႈတႃႇတေပဵၼ်မႃး ပၢင်လိူၵ်ႈတင်ႈ ဢၼ်ပူင်ႇသႂ်ၼၼ်ႉၵေႃႈ ၽၢႆႇလူင်ပွင်ၸိုင်ႈၼွၵ်ႈမိူင်းၶဝ် တေပွႆႇမႃးၸုမ်းဢၼ်ပွၵ်ႈတႃပႂ်ႉတူၺ်းၸွမ်းၼႆ ၽူႈၶၢၼ်ပၢၵ်ႇသိုၵ်းမၢၼ်ႈ ၸွမ်သိုၵ်းၸေႃႇမိၼ်းထုၼ်း လၢတ်ႈၵႂႃႇတီႈၶူင်ႇႁိူဝ်းမိၼ် ၼေႇပျီႇတေႃႇ ၽွင်းဢွၵ်ႇၶၢဝ်းတၢင်းလုၵ်ႉဢွၵ်ႇတီႈမိူင်းရတ်ႉသျႃး ပွၵ်ႈမႃးၶိုၼ်းၼၼ်ႉယူႇၼႆၶႃႈ။ တႃႇၸတ်းပၢင်လိူၵ်ႈတင်ႈပွၵ်ႈၼႆႉ ပေႃးတူၺ်းၶိုၼ်း တင်ႈတႄႇသိုၵ်းမၢၼ်ႈပိုၼ်ၽၢဝ်ႇပဵၼ်တၢင်းၵၢၼ်ၼၼ်ႉၸိုင် မီးၶၢဝ်းယၢမ်းႁၢင်ႈႁႅၼ်းထိုင် 10 လိူၼ် ဢမ်ႇၼၼ် တႃႇတေပဵၼ်မႃးပၢင်လိူၵ်ႈတင်ႈၼႆႉ လူဝ်ႇထႅင်ႈမွၵ်ႈ 9 လိူၼ် ထိုင် 10 လိူၼ် ၸိူဝ်းၼႆႉၵူၺ်းၼႆၶႃႈ။ ပေႃးမႃးၼပ်ႉၸွမ်းလွၵ်းၵၢၼ်ႁိုဝ် ၽႅၼ်ၵၢၼ်ဢၼ်သိုၵ်းမၢၼ်ႈတမ်းဝၢင်းဝႆႉ ၼင်ႇပိူင်ငဝ်ႈပိုင်းမိူင်းႁိုဝ် လၵ်းမိူင်း 2008 ၼႂ်းမတ်ႉတႃ 418 ၶေႃႈပိုၼ်ၽၢဝ်ႇၶိုၵ်ႉၶၵ်ႉၼၼ်ႉၸိုင် ၽွင်းၶၢဝ်းဝၢၼ်ႈမိူင်းသုၵ်ႉသၵ်ႉဢူၼ်ႇၵဝ်း ဢမ်ႇမီးတီႈယိပ်းတီႈၵမ်ၼၼ်ႉ တွၼ်ႈတႃႇဝၢၼ်ႈမိူင်းတေမီးလွင်ႈၼိမ်တဵင်ႈမိူၼ်ၵဝ်ႇမႃးၶိုၼ်းလႆႈၼႆႉ ၽၢႆႇၸတ်းပွင်ၽိင်ႈမိူင်း ၵၢၼ်ဢုပ်ႉပိူင်ႇလႄႈ ၵၢၼ်တႅပ်းတတ်းတြႃး တေလႆႈပိုၼ်ၽၢဝ်ႇမွပ်ႈဢၢပ်ႈဢႃႇၼႃႇဝၢင်းမိုဝ်း တီႈၸွမ်ပွင်ၵၢၼ်သိုၵ်းၵႂႃႇၸူဝ်ႈၶၢဝ်းၵွၼ်ႇ ဝႃႈၼႆၶႃႈ။ တင်ႈတႄႇဝၼ်းပိုၼ်ၽၢဝ်ႇၼၼ်ႉသေ ၼႃႈၵၢၼ်ၽၢႆႇၸတ်းၵၢၼ်ၽိင်ႈမိူင်း ၼႂ်းသၽႃးတင်းသဵင်ႈ တေလႆႈယင်ႉဝႆႉၵၢၼ်ငၢၼ်းၸူဝ်ႈၵႅပ်ႉ ပေႃးဢႃႇယုသၽႃးမူတ်းသဵင်ႈ ၸွမ်းၼင်ႇမၵ်းတတ်းဝႆႉၼၼ်ႉ ၸွမ်ပွင်ၵၢၼ်သိုၵ်း တေလႆႈဢၢပ်ႈပၼ်ဢႃႇၼႃႇဝၢၼ်ႈမိူင်းၶိုၼ်း တီႈၵႅမ်ၸွမ်ၸိုင်ႈၶိုၼ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢဝ်ၸွမ်းလၵ်းမိူင်း 2008 မတ်ႉတႃ 418 ဝႃႈၸိုင် ၸွမ်ပွင်ၵၢၼ်သိုၵ်း မိၼ်းဢွင်ႇလၢႆႇၼႆႉ တိုၼ်းတေလႆႈၸတ်းပၢင်ယိုတ်ႈမွပ်ႈဢႃႇၼႃႇပၼ်ၶိုၼ်း တီႈၵႅမ်ၸွမ်ၸိုင်ႈဝၢၼ်ႈမိူင်း ၼႄၵူၼ်းတင်းလုမ်ႈၾႃႉသေလႄႈ ၼႂ်းၶၢဝ်းတၢင်း 6 လိူၼ်ၼႆႉ တိုၼ်းတေလႆႈၸတ်းပၢင်လိူၵ်ႈတင်ႈၵႂႃႇ ႁႂ်ႈမၼ်းပဵၼ်တၢင်းၵၢၼ် ဝႃႈၼႆၶႃႈဢေႃႈ။ ဢၼ်လွင်ႈယႂ်ႇၼႆႉသမ်ႉ ယၢမ်းလဵဝ် ၵႅမ်ၸွမ်ၸိုင်ႈဝၢၼ်ႈမိူင်း ဢူးမိၼ်းသူၺ်ႇၼႆႉသမ်ႉ ၽၢႆႇသိုၵ်းမၢၼ်ႈ တဵၵ်းႁႂ်ႈလိုဝ်ႈၵၢၼ်ဝႆႉၸူဝ်ႈၶၢဝ်းသေလႄႈ ယုၵ်ႉဢဝ်ၸွမ်ပွင်ၵၢၼ်သိုၵ်း မိၼ်းဢွင်ႇလၢႆႇ မႃးတႅၼ်းဢွင်ႈတီႈ ၵႅမ်ၸွမ်ၸိုင်ႈဝၢၼ်ႈမိူင်းဝႆႉၸူဝ်ႈၶၢဝ်းထႅင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပၢင်လိူၵ်ႈတင်ႈပွၵ်ႈၼႆႉၵေႃႈ ၽိူဝ်ႇတေပၼ်ဢႃႇၼႃႇဝၢၼ်ႈမိူင်း ၵႂႃႇတူၵ်းၼႂ်းမိုဝ်းပိူၼ်ႈၼၼ်ႉ ၽၢႆႇသိုၵ်းမၢၼ်ႈ ၸင်ႇၼႅတ်ႈၶိုင်ပွင် ၸတ်းႁႂ်ႈမုၵ်ႉၸုမ်းၸဝ်ႈၵဝ်ႇ လႆႈဢႃႇၼႃႇပဵၼ်တၢင်းၵၢၼ်မႃးၶိုၼ်း ယႃႇႁႂ်ႈၵူၼ်းတင်းလုမ်ႈၾႃႉ ၵၢဝ်ႇၼႄဝႃႈ ဢထမ်ႇမ တဵၵ်းႁိမ်ဢဝ်ဢႃႇၼႃႇသေ လႆႈၵုမ်းၵမ်ဝၢၼ်ႈမိူင်းမႃး ၼႆၼၼ်ႉၵူၺ်းၼႆၶႃႈဢေႃႈ။ သင်ၸိူဝ်ႉဝႃႈ ပဵၼ်ပၢင်လိူၵ်ႈတင်ႈမႃးတႄႉၸိုင်ၼႆၶႃႈ လွင်ႈၸိူဝ်းၼႆႉတႄႉၵေႃႈ ပဵၼ်ဝႆႉၶေႃႈထတ်းသၢင်ဢွၼ်ႇ ဢၼ်ပိူင်းၸႅင်ႈၼႄဝႆႉ ဢိတ်းဢီႈၼၼ်ႉၵူၺ်းၼင်ႇၵဝ်ႇ။ ယၢမ်းလဵဝ် ဝၢၼ်ႈမိူင်းၵေႃႈ တိုၵ်ႉသုၵ်ႉဢူၼ် မီးပၢင်တိုၵ်းသိုၵ်းသိူဝ်ၵၼ် ယင်းပႆႇယဝ်ႉပႆႇတူဝ်ႈ သမ်ႉပေႃးလႆႈႁူပ်ႉထူပ်းၽေးသၽႃႇဢိင်ႇသၼ်ႇ ၽႅၼ်ႇလိၼ်ဝႆထႅင်ႈယဝ်ႉလႄႈ တႃႇတေႁူႉလႆႈဝႃႈ ပၢင်လိူၵ်ႈတင်ႈၼႆႉ တေပဵၼ်ၸတ်းႁဵတ်းႁိုဝ် ဢမ်ႇပဵၼ်ၸတ်းၼၼ်ႉတႄႉၵေႃႈ ယင်းတိုၵ်ႉၸဝ်ႉယူႇၼႆၶႃႈ။ ၵူၺ်းၵႃႈ ပေႃးဝႃႈတေပဵၼ်ၸတ်းပၢင်လိူၵ်ႈတင်ႈတႄႉယူႇၸိုင် ၽၢႆႇၶေႃႇမသျိၼ်ႇပၢင်လိူၵ်ႈတင်ႈၼႆႉ တေလႆႈပိုၼ်ၽၢဝ်ႇဢွၵ်ႇ ဝၼ်းဢၼ်တေလႆႈၸတ်းပၢင်လိူၵ်ႈတင်ႈ ပဵၼ်တၢင်းၵၢၼ် ၸွမ်းၼင်ႇၽိင်ႈမိူင်းပၢင်လိူၵ်ႈတင်ႈသေလႄႈ ပႃႇတီႇၵၢၼ်မိူင်း ၸိူဝ်းတေၶဝ်ႈၸွမ်းပၢင်လိူၵ်ႈတင်ႈၼၼ်ႉၵေႃႈ လူဝ်ႇတႄႇတူင်ႉၼိုင်ၼႃႈၵၢၼ်ၵႂႃႇၵမ်းလဵဝ်ၼႆၶႃႈ။ ပၢင်လိူၵ်ႈတင်ႈဢၼ်တေၸတ်းႁဵတ်းၼႂ်းႁၢင်ပီ 2025 ၼႆႉ ၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈ တေဢဝ်လၢႆးတၢင်းလွၵ်းပိူင် ၼပ်ႉသွၼ်ႇၸွမ်းဝၢၵ်ႈ PR သေလႄႈၸတ်းႁိုဝ် တေဢဝ်လၢႆးတၢင်းလွၵ်းပိူင် ၽႂ်လႆႈၶႅပ်းၵၢင်ၸႂ်ၼမ်သုတ်းၵေႃႈ ဢွင်ႇပေႉ PFTP ၼၼ်ႉၸတ်းႁိုဝ်ၼႆ ပေႃးထိုင်ၶၢဝ်းၸတ်းပၢင်လိူၵ်ႈတင်ႈမႃးတႄႉၵေႃႈ ၸင်ႇတေႁူႉလႆႈၼႆၶႃႈ။ လွၵ်းပိူင်ၼပ်ႉသွၼ်ႇၸွမ်းဝၢၵ်ႈ PR ဢၼ်ဝႃႈၼႆႉ ၸွမ်းၼႂ်းၶႅပ်းၵၢင်ၸႂ် ၶႅပ်းမႄး ဢၼ်ၵူၼ်းမိူင်းသႂ်ႇပၼ်ၼၼ်ႉ ၸႅၵ်ႇမႅင်ႇတီႈၼင်ႈတႅၼ်းၽွင်းၵၼ်ၵႂႃႇ။ လွၵ်းပိူင်ၼႆႉမီးယူႇသွင်လၢႆးၼႆၶႃႈ။ လၢႆးတၢင်းထီႉၼိုင်ႈၼႆႉ ပဵၼ်လၢႆးပိၵ်ႉဝႆႉသဵၼ်ႈၸိုဝ်ႈ ဢမ်ႇၼၼ် ၼႄၸိုဝ်ႈသဵင် ၼေႃႇတႅၼ်းၽွင်းသေလႄႈ ၸႂ်ႉလိူၵ်ႈသႂ်ႇၸွမ်းၸိုဝ်ႈသဵင်ပႃႇတီႇၵူၺ်း၊ လႆႈၸႂ်ပႃႇတီႇဢၼ်လႂ် သႂ်ႇၸွမ်းၸိုဝ်ႈပႃႇတီႇၼၼ်ႉၵူၺ်း။ လၢႆးထီႉသွင်သမ်ႉ ပၼ်ဝႆႉၸိုဝ်ႈသဵင် ၼေႃႇၽူႈတႅၼ်းသေလႄႈ ႁွင်ႉဝႃႈလၢႆးပိုတ်ႇဝႆႉၸိုဝ်ႈသဵၼ်ႈၸိုဝ်ႈပၼ် ပၼ်ဝႆႉၸိုဝ်ႈသဵင် ၼေႃႇၽူႈၽွင်းၶဝ်သေလႄႈ ၸႂ်ႉလိူၵ်ႈသႂ်ႇၸွမ်းၸိုဝ်ႈၽူႈၽွင်းလႄႈ ၸိုဝ်ႈသဵင်ပႃႇတီႇ ၵိုၵ်းၵၼ်တင်းသွင်ဢၼ်ၼႆၶႃႈ။ လွၵ်းပိူင်ၼပ်ႉသွၼ်ႇၸွမ်းဝၢၵ်ႈ PR ဢၼ်ဝႃႈၼႆႉ မိူဝ်ႈဢႃႇယုသၽႃးပွၵ်ႈၵမ်းၼိုင်ႈၼၼ်ႉ ၸိူဝ်းတၢင်ႇလဝ်ႈၵႂႃႇဝႃႈ ႁႂ်ႈဢဝ်ပိူင်ၼႆႉၵေႃႈမီး ၸိူဝ်းၶတ်းၶၢၼ်ႉၵေႃႈမီးလႄႈ ႁဵတ်းႁႂ်ႈသၽႃးပၢၵ်ႈပႅတ်ႈ။ ယွၼ်ႉဝႃႈ လွၵ်းပိူင် PR ၼႆႉ ဢမ်ႇပေႃးလႆႈၶႅပ်းၵၢင်ၸႂ်ၼမ် ပဵၼ်လွၵ်းပိူင်ဢၼ်ပႃႇတီႇၸိူဝ်းဢမ်ႇမီးၵူၼ်းမိူင်းၵမ်ႉထႅမ်ပၼ်ၼၼ်ႉ လႆႈၸႂ်လႄႈ တွၼ်ႈတႃႇတေၸတ်းပၢင်လိူၵ်ႈတင်ႈ ၼႂ်းႁၢင်ပီ 2025 ၼႆႉ တေလႆႈလွၵ်းပိူင်ပၼ်ၶႅပ်းၵၢင်ၸႂ်သေလႄႈ ၸတ်းၵႂႃႇ ငိၼ်းၶၢဝ်ႇဢွၵ်ႇမႃးဝွင်းဝႅင်းဝႆႉၼင်ႇၼႆၼႆၶႃႈ။ ပေႃးၸတ်းပၢင်လိူၵ်ႈတင်ႈမႃးတႄႉၸိုင် ၵူၼ်းၸိူဝ်းတေလူင်းလိူၵ်ႈတင်ႈၵမ်ႈၽွင်ႈ မိူၼ်ၼင်ႇ ဢူးၶိၼ်ႇယီႇ ပႃႇတီႇသၢင်ႇသီႈ USDP ႁူဝ်ၼႃႈလုၵ်ႈႁဵၼ်း 888 ၵေႃႈၸႂ်ႈ၊ ႁူဝ်ပဝ်ႈပႃႇတီႇၵူၼ်းမိူင်း PP ၵေႃႈပဵၼ် ဢူးၵူဝ်ႇၵူဝ်ႇၵီး ၽူႈလဵပ်ႈႁဵၼ်းလႄႈထတ်းသၢင်ၵၢၼ်မိူင်း ၸၢဝ်းၶိူဝ်းရၶႅင်ႇ တွၵ်ႇတိူဝ်ႇဢေးမွင်ႇ ၶဝ်ၸိူဝ်းၼႆႉ ဢွၼ်ၵၼ်မုင်ႈမွင်းၼိူဝ်ၶေႃႈသဵင်ႈဢၼ်ဝႃႈ တေလႆႈလွၵ်းပိူင်သေလႄႈ ၸတ်းပၢင်လိူၵ်ႈတင်ႈၵႂႃႇၸိူဝ်းၼၼ်ႉယူႇၼႆၶႃႈ။ ပဵၼ်ႁိုဝ်ၵေႃႈယဝ်ႉၼႆၶႃႈၼေႃႈ ယိူင်းဢၢၼ်းလူင်သုင်သုတ်းသိုၵ်းမၢၼ်ႈတႄႉၵေႃႈ ပိူဝ်ႈတႃႇသုမ်ႇငုမ်းပေႉပုၼ်ႈ တေႃႇသုၼ်ႇလႆႈၵူၼ်းမိူင်းၸၢဝ်းၶိူဝ်းဢၼ်ဝႃႈၼၼ်ႉ တိုၼ်းပႆႇပႅၵ်ႇပိူင်ႈႁၢၼ်ႉတေႃႇယၢမ်းလဵဝ်။ ႁူႉယူႇဝႃႈ တပ်ႉသိုၵ်းမၢၼ်ႈၶဝ် ဢမ်ႇလီတေႃႇၵူၼ်းမိူင်း ၵူၺ်းၵႃႈ ဢိင်ၼိူဝ်လွင်ႈၽွင်ႉပၢင်သုၼ်ႇတူဝ် သုၼ်ႇၸုမ်း သုၼ်ႇၶိူဝ်းဢွၼ်ႇၽႂ်မၼ်းသေလႄႈ လွင်ႈႁပ်ႉႁၼ်ၵေႃႈ ပႅၵ်ႇပိူင်ႈယၢၼ်ၵၼ်ဝႆႉ တႃႇတေႁူမ်ႈၵွင်ႈလင် သၢၼ်ၶတ်းတေႃႇသိုၵ်းမၢၼ်ႈ လုမ်းလုမ်းတႄႉၵေႃႈ တိုၼ်းဢမ်ႇပဵၼ်လႆႈ ၶေႃႈသဵင်လဵဝ်ၵၼ်ၼၼ်ႉယဝ်ႉ ဝႃႈၼႆ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တိုၼ်းၽႅၼ်ၵၢၼ်မႃးၸဵမ်လႂ် တႃႇႁႂ်ႈဢႃႇၼႃႇၸိုင်ႈမိူင်း တူၵ်းၶၢမ်ႇၼႂ်းမိုဝ်းသိုၵ်းမၢၼ်ႈ ပဵၼ်တၢင်းၵၢၼ်ၵႂႃႇ ပီယၢဝ်းၶၢဝ်းႁိုင်ၼၼ်ႉ ပေႃးဝႃႈလဵပ်ႈႁဵၼ်းတူၺ်းလိုၵ်ႉလိုၵ်ႉၸိုင် တိုၼ်းႁူႉႁၼ်လႆႈၵမ်းသိုဝ်ႈၼၼ်ႉယူႇၼႆၶႃႈ။ ပေႃးမႃးတူၺ်းပႃႇတီႇၸိူဝ်းတၢင်ႇမၢႆၾၢင်သေလႄႈ တေၶဝ်ႈၸွမ်းပၢင်လိူၵ်ႈတင်ႈၼႆႉ ၸွမ်းၼင်ႇၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼၼ်ႉၸိုင် မီးယူႇ 50 ၸုမ်း။ ၵဵဝ်ႇၵပ်းလွင်ႈပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေဢွၼ်ႁူဝ်ၼမ်းၼႃႈသေလႄႈ ၸတ်းႁဵတ်းၵႂႃႇၼၼ်ႉသေ သၢႆၵႂၢမ်းလၢတ်ႈႁူဝ်ပဝ်ႈပႃႇတီႇၵူၼ်းမိူင်း PP ဢူးၵူဝ်ႇၵူဝ်ႇၵီး တွပ်ႇၶေႃႈထၢမ်သိုဝ်ႇၶၢဝ်ႇၵႂႃႇတီႈၼိုင်ႈၼႆ မိူၼ်ၵၼ်တင်းၶေႃႈသဵင်သိုၵ်းမၢၼ်ႈ ဢၼ်မၢပ်ႇၼႄဝႃႈ ပႃႇတီႇၼူၵ်ႉယုင်း ဢၼ်ပေႉပုၼ်ႈဝႆႉၼၼ်ႉ မၢပ်ႇမႂ်ႇၶႅပ်းၵၢင်ၸႂ် ၶႅပ်းမႄး မိူဝ်ႈပၢင်လိူၵ်ႈတင်ႈ 2020 ၼၼ်ႉသေလႄႈ ဢမ်ႇၵႄႈလိတ်ႈပၼ်ႁႃၵမ်းလဵဝ်လႄႈ ၽၢႆႇတပ်ႉသိုၵ်းၸင်ႇလႆႈယိုတ်းဢႃႇၼႃႇသိမ်းဢဝ်ဝၢၼ်ႈမိူင်း ဝႃႈၼႆၶႃႈ။ ၽွင်းၶၢဝ်းယၢမ်းဝၢၼ်ႈမိူင်းသုၵ်ႉသၵ်ႉဢူၼ် ပဵၼ်ပၢင်တိုၵ်းသိုၵ်းသိူဝ်ယူႇပတ်းပိုၼ်ႉၸိုင်ႈမိူင်းႁူမ်ႈတုမ်ၼႆႉ သိုၵ်းမၢၼ်ႈသုမ်းသိုၵ်း လႆႈၸုၼ်ႉပိုၼ်ႉပွႆႇပႅတ်ႈၼႃႈလိၼ်ၵုမ်းၵမ်သေလႄႈ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်း ၵုမ်းၵမ်ဝႆႉၼႃႈလိၼ်ၽႂ်မၼ်းယူႇၼၼ်ႉ ၸွင်ႇတေၸၢင်ႈၸတ်းႁဵတ်းလႆႈပၢင်လိူၵ်ႈတင်ႈ ၸွမ်းၼင်ႇသိုၵ်းမၢၼ်ႈယိူင်းဢၢၼ်းဝႆႉၼၼ်ႉယူႇႁိုဝ်။ ၵူၼ်းမိူင်းၵူႈၵေႃႉၵူႈပိုၼ်ႉတီႈလူး ၸွင်ႇတေၽွမ်ႉၸႂ်လိူၵ်ႈတင်ႈ ပၼ်ၶႅပ်းၵၢင်ၸႂ်တႄႉယူႇႁိုဝ်။ ၸွင်ႇတေမီးသုၼ်ႇလႆႈပၼ်သဵၼ်ႈတွၼ်ႈၶႅပ်းၵၢင်ၸႂ်တႄႉယူႇႁိုဝ် ၼႆၼၼ်ႉ ပဵၼ်ၶေႃႈထၢမ်လၢႆလၢႆလွင်ႈယူႇၼႆၶႃႈ။ လႆႈႁူႉဝႃႈ သိုၵ်းမၢၼ်ႈတႄႉၵေႃႈ ပဵၼ်ႁိုဝ်ၵေႃႈ တိုၼ်းတေၸတ်းပၢင်လိူၵ်ႈတင်ႈၵႂႃႇ ႁႂ်ႈမၼ်းလႆႈၼၼ်ႉယဝ်ႉ။ ဢၼ်ၼႄႉၼွၼ်းယူႇလွင်ႈၼိုင်ႈတႄႉၵေႃႈ ပၢင်လိူၵ်ႈတင်ႈပွၵ်ႈၼႆႉ တေဢမ်ႇမီးပႃႇတီႇၼူၵ်ႉယုင်း ဢၼ်ပေႉပၢင်လိူၵ်ႈတင်ႈ မိူဝ်ႈပီ 2020 ၼၼ်ႉ ၶဝ်ႈႁူမ်ႈၸွမ်းသေလႄႈ ပႃႇတီႇၸိူဝ်းဢၼ်ယိပ်းၵမ်ၶေႃႈၵိၼ်ၵႅၼ်ႇ မုင်ႈမွင်း တွင်းတႃႇတီႇမူဝ်ႇၶရေႇသီႇ ဢၼ်ၸႅတ်ႈၸၢင်ႇၸိူဝ်းၼၼ်ႉၵေႃႈ တေဢမ်ႇၶဝ်ႈႁူမ်ႈပႃးၸွမ်းၼႆၶႃႈ။ ႁူဝ်ပဝ်ႈပႃႇတီႇၸိူဝ်းဢွင်ႇပေႉပၢင်လိူၵ်ႈတင်ႈ ၼႂ်းပီ 2020 ၼၼ်ႉၵေႃႈ ၺႃးၽၢႆႇသိုၵ်းမၢၼ်ႈ ယိုတ်းဢႃႇၼႃႇသေလႄႈ သိမ်းဢဝ်ဝၢၼ်ႈမိူင်းယဝ်ႉ တီႉယွပ်းယဵတ်ႇသႂ်ႇၶွၵ်ႈသႂ်ႇထွင်းဝႆႉလႄႈ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်းႁၢင်ပီ 2025 ၼႆႉ သင်ဝႃႈပဵၼ်ၸတ်းမႃးတႄႉၸိုင် တေဢမ်ႇပဵၼ်ပၢင်လိူၵ်ႈတင်ႈ ဢၼ်မီးလွင်ႈပူင်ႇသႂ် မၢၼ်ႇမႅၼ်ႈၸွမ်းလွၵ်းပိူင်တီႇမူဝ်ႇၶရေႇသီႇၼႆ လုမ်ႈၾႃႉၶဝ်ၵေႃႈ တိုၼ်းႁူႉလီယူႇၼႆၶႃႈ။ ဢိင်ၼိူဝ်ပၢင်လိူၵ်ႈတင်ႈ ဢၼ်ၸွမ်ပွင်ၵၢၼ်သိုၵ်းမၢၼ်ႈ မိၼ်းဢွင်ႇလၢႆႇ ပိုၼ်ၽၢဝ်ႇတေၸတ်းႁဵတ်းၼႆႉသေလႄႈ ၸိုင်ႈမိူင်းၼႂ်းလုမ်ႈၾႃႉ ၵမ်ႈပႃႈၼမ် ဢမ်ႇႁၼ်လီၸွမ်း။ ၵူၺ်းၵႃႈဝႃႈ ၸိုင်ႈမိူင်းဢၼ်ႁၼ်လီၵမ်ႉထႅမ်ၸွမ်းပၢင်လိူၵ်ႈတင်ႈၼၼ်ႉ ယင်းတိုၵ်ႉမီးယူႇသၢမ်ၸိုင်ႈမိူင်း ၼၼ်ႉတႄႉၵေႃႈ တေပဵၼ်မိူင်းၶႄႇ မိူင်းရတ်ႉသျႃး လႄႈတင်းမိူင်းပႄႇလႃႇရုတ်ႉ ၸိူဝ်းၼၼ်ႉၼႆၶႃႈ။ ပေႃးထတ်းသၢင်တူၺ်းပိူင်ပဵၼ်တႄႉတႄႉၸိုင် ၼႂ်းမိူင်းႁူမ်ႈတုမ်ယူႇယၢမ်းလဵဝ်ၼႆႉ ၼႂ်းသၢမ်ပုၼ်ႈၼႆႉ လူင်ပွင်ၸိုင်ႈသိုၵ်းမၢၼ်ႈ ၵုမ်းၵမ်လႆႈၸိုင်ႈမိူင်းဝႆႉ မွၵ်ႈၼိုင်ႈပုၼ်ႈၵူၺ်းသေ တႃႇမွၵ်ႈသွင်ပုၼ်ႈၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉလႄႈ တႃႇတေၸတ်းပၢင်လိူၵ်ႈတင်ႈၼႆႉ ဝူၼ်ႉယၢပ်ႇတႄႉတႄႉၼႆၶႃႈ။ ၼႃႈလိၼ်ၸိူဝ်းဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉသေလႄႈ တေဢမ်ႇပဵၼ်ၸတ်းပၢင်လိူၵ်ႈတင်ႈဝႆႉ ပဵၼ်တီႈၼႂ်းမိူင်းတႆးပွတ်းႁွင်ႇ မိူင်းၶၢင် တိူင်းၸႄႈၵႅင်း လႄႈ တိူင်းမၵူၺ်း ၸႄႈမိူင်းရၶႅင်ႇ ၸႄႈမိူင်းယၢင်းလႅင် ၸိူဝ်းၼႆႉသေ ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉ ၽၢႆႇသိုၵ်းမၢၼ်ႈ ယင်းပႆႇတိုၵ်းသိမ်းဢဝ်လႆႈ ၼႂ်းပိုၼ်ႉတီႈၸိူဝ်းၼႆႉၶိုၼ်းၼႆၶႃႈ။ ၼႂ်းၶၢဝ်းယၢမ်းဝၢၼ်ႈမိူင်းပဵၼ်ဝႆႉယူႇၸိူင်ႉၼႆၼႆႉ သင်ၸိူဝ်ႉဝႃႈ သိုၵ်းမၢၼ်ႈ လိူၵ်ႈသဵၼ်ႈတၢင်းၸတ်းႁဵတ်းပၢင်လိူၵ်ႈတင်ႈ ႁႂ်ႈလႆႈတႄႉၸိုင် ပၢင်လိူၵ်ႈတင်ႈပွၵ်ႈၼႆႉ တေပဵၼ်ဢၼ်ၽၢမ်းတႃ ပိူဝ်ႈတႃႇလွၵ်ႇလႅၼ်ၵိၼ်လုမ်ႈၾႃႉၵူၺ်း။ ဝၢႆးသေပၢင်လိူၵ်ႈတင်ႈ ၼႂ်းပီ 1962 ၼႆႉ ပၢင်လိူၵ်ႈတင်ႈဢၼ်ၸတ်းႁဵတ်းၼႂ်းႁၢင်ပီ 2025 ႁိုဝ် 2026 ၼႆႉ သိုၵ်းမၢၼ်ႈၶိုင်ပွင် ၸတ်းၵႂႃႇပဵၼ်ပွတ်းပဵၼ်တွၼ်ႈသေလႄႈ ႁဵတ်းၵႂႃႇလူၺ်ႈၸႄႈမိူင်းၵူႈမိူင်း ဢမ်ႇမီးသုၼ်ႇလႆႈၶဝ်ႈႁူမ်ႈၸွမ်းၼႆၼၼ်ႉ တေပဵၼ်ပိုၼ်းႁၢင်ႈႁၢႆႉၸႃႉ လူင်ၵိုၵ်းၵႂႃႇၸွမ်းၼႂ်းပိုၼ်ႉတီႈမိူင်းႁူမ်ႈတုမ်ယူႇၼႆၶႃႈ။ ၼႂ်းမိူင်းႁူမ်ႈတုမ်ၼႆႉ တင်းမူတ်းမီးၸႄႈဝဵင်းယူႇ 330 ဝဵင်း၊ ၼႂ်းၼၼ်ႉ တေၸတ်းႁဵတ်းပၢင်လိူၵ်ႈတင်ႈလႆႈတႃႇ 110 ၸႄႈဝဵင်းၵူၺ်း။ ၽူႈၽွင်းဢၼ်လိူၵ်ႈမႃးလႆႈၼႂ်းပၢင်လိူၵ်ႈတင်ႈ ပေႃးဢဝ်ပုၼ်ႈၽွၼ်းဝႃႈၵေႃႈ သၢမ်ပုၼ်ႈတႃႇၼိုင်ႈပုၼ်ႈ 25% ၼႆႉသမ်ႉ တေလႆႈမႃးႁူမ်ႈၸွမ်း ၽူႈၽွင်းၽၢႆႇတပ်ႉသိုၵ်းမၢၼ်ႈ 25% ဢၼ်မီးဝႆႉၼႂ်းသၽႃးသေလႄႈ ၽၢႆႇသိုၵ်းမၢၼ်ႈ ၸၢင်ႈတေၶိုင်တႄႇၸတ်းပၢင်ၵုမ်လူင်သၽႃးၵႂႃႇၼႆ ၽူႈထတ်းသၢင်ၵၢၼ်မိူင်း ၵမ်ႈၽွင်ႈထတ်းႁၼ်ဝႆႉၼင်ႇၼႆၼႆၶႃႈ။ မိူဝ်ႈပၢၼ်လူင်ပွင်ၸိုင်ႈ ဢူးတၢၼ်းသူၺ်ႇ ႁူဝ်ၼႃႈၵဝ်ႇသိုၵ်းမၢၼ်ႈၼၼ်ႉၵေႃႈ ၶိုင်ပွင်ႁဵတ်းသၢင်ႈ ပိူင်ငဝ်ႈပိုင်းမိူင်း လၵ်းမိူင်း 2008 တင်း ငဝ်းလၢႆးၵၢၼ်မိူင်းၵႂႃႇၸွမ်းၼင်ႇ ၵၢင်ၸႂ်မၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉသေလႄႈ သၢင်ႈၶိုၼ်ႈမႃး လူင်ပွင်ၸိုင်ႈၵူၼ်းမိူင်း ဢၼ်မီးသိုၵ်းႁူမ်ႇငမ်းဝႆႉၼၼ်ႉယူႇၼႆၶႃႈ။ တွၼ်ႈတႃႇတေၸတ်းၶိုင်ပွင်လႆႈ ပၢင်လိူၵ်ႈတင်ႈ 2010 ၼၼ်ႉၵေႃႈ ၽၢႆႇလူင်ပွင်ၸိုင်ႈၵူၼ်းမိူင်း ဢၼ်မီးဢႃႇၼႃႇသိုၵ်းႁူမ်ႇငမ်းဝႆႉၼၼ်ႉ လႆႈထတ်းထွင်ဢဝ်လၵ်းမိူင်း 2008 သေ ၶီႇၼဵၵ်းတဵၵ်းတဵင်ဝႆႉ ပႃႇတီႇ NLD တင်း ပႃႇတီႇၸိူဝ်းဢၼ်ၶတ်းၶၢၼ်ႉၼိူဝ်သိုၵ်းမၢၼ်ႈၼၼ်ႉတႄႉတႄႉသေလႄႈ ၸင်ႇလႆႈၸတ်းပၢင်လိူၵ်ႈတင်ႈမႃး ပတ်းပိုၼ်ႉၸိုင်ႈမိူင်းၼၼ်ႉယူႇၼႆၶႃႈ။ ယၢမ်းလဵဝ်ၼႆႉ ထိုင်မႃးပၢၼ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵေႃႈ တဵၵ်းယႃႉပႅတ်ႈ ပႃႇတီႇၸိူဝ်းဢွင်ႇပေႉပၢင်လိူၵ်ႈတင်ႈ မိူဝ်ႈၼႂ်းပီ 2020 ၼၼ်ႉသေလႄႈ ၶိုင်ၸတ်းပၢင်လိူၵ်ႈတင်ႈၸွမ်း ပႃႇတီႇၵၢၼ်မိူင်း ၸိူဝ်းဢၼ်ယွမ်းၽွမ်ႉငွၵ်းႁူဝ်တေႃႇၶဝ်ၼၼ်ႉယူႇ။ ဢၼ်ပႅၵ်ႇပိူင်ႈၵၼ်တင်း မိူဝ်ႈပၢၼ်လူင်ပွင်ၸိုင်ႈ ဢူးတၢၼ်းသူၺ်ႇၼၼ်ႉတႄႉၵေႃႈ ဢႃႇၼႃႇမိၼ်းဢွင်ႇလၢႆႇၼႆႉ ဢမ်ႇႁူမ်ႇငမ်းလႆႈ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉသေလႄႈ ဢႃႇၼႃႇၸၵ်ႉမၼ်း ဢမ်ႇၵႂၢင်ႈၶႂၢင်လႆႈထႅင်ႈၼၼ်ႉယဝ်ႉၼႆၶႃႈ။ သိုၵ်းမၢၼ်ႈၼႆႉ ယိုတ်းမိူင်းမႃးၼႂ်းၶၢဝ်းတၢင်း 4 ပီယဝ်ႉသေလႄႈ ၵၢၼ်ဝၢၼ်ႈမိူင်းၵၢၼ်သိုၵ်းၵေႃႈ လႅၵ်ႈလၢႆႈၶၢႆႉၸူးတၢင်းႁၢႆႉၸႃႉ မႃးတိၵ်းတိၵ်း။ ယွၼ်ႉပိူဝ်ႈၼၼ်လႄႈ မိၼ်းဢွင်ႇလၢႆႇ ၸင်ႇလႆႈၶိုင်ၸတ်းႁဵတ်းပၢင်လိူၵ်ႈတင်ႈ တႃႇပဵၼ်ႁူးထူၺ်ႈၸႂ်မၼ်း။ ၵွပ်ႈပိူဝ်ႈၼၼ် ၼင်ႇႁိုဝ်ပၢင်လိူၵ်ႈတင်ႈ တေဢမ်ႇမီးပၼ်ႁႃ ၸတ်းပွင်ၵႂႃႇလႆႈလီလီငၢမ်းငၢမ်းၼၼ်ႉ မိၼ်းဢွင်ႇလၢႆႇ ၶၢၼ်ပၢၵ်ႇလၢတ်ႈဢွၵ်ႇႁင်း ၸုမ်းလုၵ်ႉၽိုၼ်ႉ လၢႆပႃႈလၢႆၽၢႆႇ ယႃႇႁႂ်ႈၶတ်းၶႂၢင်ႉ လွင်ႈႁဵတ်းသၢင်ႈသိုၵ်းမၢၼ်ႈ သင်ၸိူဝ်ႉဝႃႈ ၶႂ်ႈသၢင်ႈမိူင်းတီႇမူဝ်ႇၶရေႇၸီႇ ယႃႇၶတ်းၶႂၢင်ႉပၢင်လိူၵ်ႈတင်ႈၼႆၶႃႈဢေႃႈ။ ပေႃးဝႃႈငေႃးလၢႆးဝၢၼ်ႈမိူင်းယၢမ်းလဵဝ်ဝႃႈၸိုင် ဝၢၼ်ႈမိူင်းၼႆႉ လူႉၵွႆၵႂႃႇမွၵ်ႈၼိုင်ႈၶိုင်ႈယဝ်ႉၶႃႈ။ တႃႇဢႃႇၼႃႇၸၵ်ႉသိုၵ်းမၢၼ်ႈ ဢၼ်ႁူမ်ႇငမ်းလႆႈၼၼ်ႉ တေၵိုတ်းယူႇဢိတ်းဢီႈ ယွမ်ႇဢွၼ်ႇၵူၺ်းၼၼ်ႉၶႃႈယဝ်ႉ။ ဢၼ်သိုၵ်းမၢၼ်ႈၶဝ်သုမ်းသိုၵ်းၵႂႃႇၼၼ်ႉသမ်ႉ ပဵၼ်ၼႃႈလိၼ်ၸိူဝ်းမီးၸၢဝ်းၶိူဝ်းယူႇသဝ်းၼမ် ၼႃႈလိၼ်ၵႂၢင်ႈၶႂၢင်တႄႉတႄႉယူႇၼႆၶႃႈ။ ဝဵင်းလူင်ၸိုင်ႈတႆး ၼႂ်းမိူင်းတႆးပွတ်းႁွင်ႇ မိူၼ်ၼင်ႇ ဝဵင်းလႃႈသဵဝ်ႈ၊ ပၢင်ႇသၢႆး၊ မိူင်းၵူဝ်း၊ ၼမ်ႉၶမ်း၊ ၵူတ်ႉၶၢႆ၊ တႃႈမိူင်းငႄး၊ သႅၼ်ဝီ၊ ၵုၼ်လူင်၊ ၶိၼ်းသူၺ်ႇႁေႃႇ၊ ဝဵင်းၼမ်ႉၽႃႉ၊ လဝ်ႉၵၢႆး၊ ၵုၼ်ၵႅမ်၊ မေႃႇထၢႆႉ၊ ႁူဝ်ပၢင်ႇ၊ ပၢင်လူင်၊ ၼမ်ႉတူႈ၊ မၢၼ်ႈတူင်ႈ၊ ၼမ်ႉသၼ်ႇ၊ ၼွင်ၶဵဝ်၊ ၵျွၵ်ႉမႄး၊ သီႇပေႃႉ၊ မိူင်းငေႃႉ၊ မိူင်းလူင်၊ မၢၼ်ႈပဵင်း လႄႈ ပႃးၸဵမ် မိူင်းမိတ်ႈ၊ မိူင်းၵုတ်ႈ ၸိူဝ်းၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA တင်းသိုၵ်းတဢၢင်း TNLA ၶဝ်ၵုမ်းၵမ်ၵူၺ်းဢမ်ႇၵႃး မီးဝႆႉပႃးသိုၵ်းၶၢင် KIA တင်းသိုၵ်းတႆး SSPP ယူႇႁူမ်ႈၵုမ်းၵမ်ဝႆႉပႃးထႅင်ႈလူးၵွၼ်ႇၼႆၶႃႈ။ ၸဵမ်မိူဝ်ႈၽႅၼ်ၵၢၼ်ယၢၼ်ႇသိုၵ်း 1027 မႃးၼႆႉ သိုၵ်းမၢၼ်ႈသုမ်းသိုၵ်းသေလႄႈ လႆႈၸုၼ်ႉပွႆႇပႅတ်ႈ တိူင်းသိုၵ်းလႄႈ တပ်ႉပၢင်သဝ်း လၢႆလၢႆတီႈ ၼႂ်းမိူင်းတႆးပွတ်းႁွင်ႇပွတ်းၸၢၼ်း ၸႄႈမိူင်းၶၢင်၊ မိူင်းၶျၢင်း၊ တိူင်းၸႄႈၵႅင်း၊ တိူင်းမၼ်းတလေး လႄႈ တိူင်းမၵူၺ်း၊ မိူင်းရၶႅင်ႇ၊ မိူင်းယၢင်းလႅင် လႄႈ ယၢင်းၽိူၵ်ႇ၊ မိူင်းမွၼ်း၊ တိူင်းတၼႃးသီ၊ တိူင်းပႃႇၵိူဝ် လႄႈ တင်းတိူင်းဢေႇယႃႇဝတီႇ ၸဵမ်ၸိူဝ်းၼႆႉလူးၵွၼ်ႇၼႆၶႃႈ။ ယွၼ်ႉပိူဝ်ႈဢမ်ႇတိုၵ်းပေႉလႆႈ ၼႂ်းပၢင်တိုၵ်းလၢႆတီႈသေလႄႈ ၸင်ႇၶိုင်ၸတ်းဢဝ်ၶိူင်ႈမိၼ်တိုၵ်း ဢၼ်ၵူႈၸိုင်ႈမိူင်း မီးဝႆႉတႃႇတိုၵ်းသိုၵ်းၼွၵ်ႈမိူင်း ဢၼ်ပူၼ်ႉပႅၼ်ၶဝ်ႈမိူင်းမႃးၼၼ်ႉၵူၺ်း။ ယၢမ်းလဵဝ်သမ်ႉ ၽၢႆႇသိုၵ်းမၢၼ်ႈ ပူၼ်ႉပႅၼ်ပၵ်းပိူင်ပၢင်တိုၵ်း ပၵ်းပိူင်သိုၵ်းသေလႄႈ ၸႂ်ႉၶိူင်ႈမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈ ပဵၼ်ပၢင်တိုၵ်း ၼႂ်းၼႃႈလိၼ်ၵုမ်းၵမ်ၸၢဝ်းၶိူဝ်းၼႂ်းမိူင်းၵူၺ်းဢမ်ႇၵႃး လမ်းလိမ်းပွႆႇမၢၵ်ႇသႂ်ႇပႃးၸွမ်းဝၢၼ်ႈၸွမ်းသူၼ် ဢၼ်မီးၵူၼ်းမိူင်းယူႇသဝ်းဝႆႉၼၼ်ႉလႄႈ ႁဵတ်းႁႂ်ႈၵူၼ်းမိူင်းလူႉတၢႆမၢတ်ႇၸဵပ်းၸွမ်း ၼပ်ႉႁူဝ်ပၢၵ်ႇၵေႃႉမၼ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈဢမ်ႇပေႉပၢင်လိူၵ်ႈတင်ႈၼႂ်းမိူင်းလႄႈ သိုၵ်းမၢၼ်ႈၸင်ႇလႆႈၵႂႃႇမႅၵ်ႇၶႃလူင်ပွင်ၸိုင်ႈၼွၵ်ႈမိူင်းၼႆၶႃႈ။ ပိုင်ႈဢိင်ႁႅင်းဢႃႇၼႃႇမိူင်းၶႄႇ မိူင်းရတ်ႉသျႃး ဢၼ်ၵမ်ႉထႅမ်ပၼ်မၼ်းၼၼ်ႉသေလႄႈ ၶိုင်ပွင်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၵႄႈၵူၼ်းမိူင်းႁူမ်ႈတုမ် တူၵ်းၵိၼ်းယူႇလၢႆလၢႆၽၢႆႇၼၼ်ႉယူႇၼႆၶႃႈဢေႃႈ။ ပၢင်လိူၵ်ႈတင်ႈဢၼ်တေၸတ်းႁဵတ်းၼႂ်းႁၢင်ပီ 2025 ၼႆႉ သိုၵ်းမၢၼ်ႈတေဢဝ်လၢႆးလႂ်ၸတ်းၵႂႃႇ ႁႂ်ႈၶဝ်ႈပဵၼ်တၢင်းၵၢၼ် ၸွမ်းၼင်ႇလုမ်ႈၾႃႉမၵ်းမၼ်ႈဝႆႉၼၼ်ႉယူႇႁိုဝ်။ ထႅင်ႈလွင်ႈၼိုင်ႈၵေႃႈ ၸွင်ႇတေပဵၼ်ႁူးထူၺ်ႈၸႂ်တႃႇလူင်ပွင်ၸိုင်ႈသိုၵ်းမၢၼ်ႈတႄႉယူႇႁိုဝ် ၼႆၼၼ်ႉတႄႉၵေႃႈ တေလႆႈပၵ်းတႃပိုတ်ႇတူၺ်းၸွမ်းၵႂႃႇယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပွင်ႇၵႂၢမ်းလႄႈ ၶေႃႈထတ်းသၢင်ၵၢၼ်မိူင်းဢၼ်ၼိုင်ႈၼႆၶႃႈၼေႃႈ။ ဢၼ်မီးႁူဝ်ၶေႃႈဝႃႈ သိုၵ်းမၢၼ်ႈတေႁဵတ်းႁိုဝ်သေလႄႈ ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းၵႄႈငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းၼႆၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႆႈ မႂ်ႇသုင်ၶႃႈ။